သုင်ၵေႃႈ ၵႅၵ်ႉမႃးယၢမ်ႈလၢတ်ႈဝႆႉ ၶေႃႈၵႂၢမ်းပွတ်းပွတ်းဢၼ်ၼိုင်ႈဝႃႈ ဢမ်ႇမီးသင်လႆႈမႃးငၢႆႈငၢႆႈ ဢမ်ႇမီးသင်ပဵၼ်မႃးငၢႆႈငၢႆႈၼႆ။ ၵူႈလွင်ႈၼႆႉ လႆႈလူင်းတိုၼ်းမၼ်း ၵူႈလွင်ႈၼႆႉ လႆႈဢဝ်တၢင်းၶတ်းၸႂ်ၸဝ်ႈၵဝ်ႇ ၶတ်းၸႂ်သေ ၸင်ႇလႆႈမႃး ၸင်ႇပဵၼ်မႃး။ မိူဝ်ႈႁဝ်းႁဵတ်းၵၢၼ်သေဢၼ်ၼၼ်ႉလႄႈ ႁဝ်းၸႂ်တူၵ်းၵႂႃႇ ႁဝ်းဢမ်ႇၶႂ်ႈႁဵတ်းယဝ်ႉ ႁဝ်းၶႂ်ႈယွၼ်းသုမ်းယဝ်ႉ ပေႃးၼႆၸိုင် ႁဝ်းလူဝ်ႇလႆႈဝူၼ်ႉဝႃႈ သင်သေဢမ်ႇဝႃႈ ဢမ်ႇမီးသင်လႆႈမႃးငၢႆႈငၢႆႈ ဢမ်ႇမီးသင်ပဵၼ်မႃးငၢႆႈငၢႆႈ။ ၵူႈလွင်ႈဢၼ်မီးၵႃႈၶၼ်တီႈလႆႈမႃးၼၼ်ႉ တိုၼ်းတေလႆႈၶတ်းၸႂ် တိုၼ်းတေလႆႈတေႃႇသူႈမၼ်း။ ပေႃးဝႃႈဢၼ်တီႈႁဝ်းႁဵတ်းယူႇၼၼ်ႉ မၼ်းလႆႈမႃးငၢႆႈငၢႆႈ ပေႃးၼႆၸိုင် မိူင်းၵူၼ်းၼႆႉ ပဵၼ်ၵူၼ်းၶိုၼ်ႈယႂ်ႇၵႂႃႇမူတ်းယဝ်ႉ ပဵၼ်ၵူၼ်းမၢၵ်ႈမီးၵႂႃႇမူတ်းယဝ်ႉ။ ၵူၼ်းဢၼ်တီႈမၢၵ်ႈမီး ဢၼ်ၶိုၼ်ႈယႂ်ႇဢၼ်ဝႃႈၼၼ်ႉ ယွၼ်ႉဝႃႈၶဝ်လႆႈၶတ်းၸႂ်မႃးတင်းၼမ် ၶဝ်လႆႈတေႃႇသူႈမႃးတင်းၼမ် ၶဝ်ဢမ်ႇယွၼ်းသုမ်း ဢမ်ႇဝႃႈတီႈယၢပ်ႇၵႃႈႁိုဝ်ၵေႃႈ ၶဝ်တိုၼ်းဢမ်ႇယွၼ်းသုမ်း။ ၵွပ်ႈၼၼ်လႄႈ ၽဝၶဝ်ၼၼ်ႉ လႆႈလႅၵ်ႈလၢႆႈမႃး။ ပေႃးဝႃႈႁဵတ်းဢိတ်းဢွၼ်ႇၵူၺ်းသေ တႃၸႂ်တူၵ်းၵႂႃႇ၊ ပေႃးဝႃႈႁဵတ်းဢိတ်းဢွၼ်ႇၵူၺ်းသေ ယဝ်ႉၵေႃႈ ဢမ်ႇမီးႁႅင်းၸႂ် ပေႃးၼႆၸိုင် တႃႇတေထိုင်တီႈယိူင်းမၢႆႁဝ်း တႃႇတေၶိုၼ်ႈယႂ်ႇၼၼ်ႉ မၼ်းဢမ်ႇပဵၼ်။ ၵူၼ်းမၢၵ်ႈမီးၶဝ် ၵမ်ႈၼမ်ၵႆႉလၢတ်ႈဝႃႈႁိုဝ်၊ ၶဝ်ၵႆႉလၢတ်ႈဝႃႈ မိူဝ်ႈၶဝ်ႁဵတ်းၵၢၼ်ယူႇ ဢမ်ႇၼွၼ်းတင်းၶိုၼ်းသေ ႁဵတ်းၵၢၼ်ၵေႃႈမီး၊ 1 ဝၼ်းဢမ်ႇလႆႈၵိၼ်ၶဝ်ႈမဵတ်ႉသေ လႆႈၶတ်းၸႂ်မႃးၵေႃႈမီးၼႆ ၶႃႈၵႆႉယၢမ်ႈငိၼ်းၵူၼ်းၶိုၼ်ႈယႂ်ႇၶဝ်ဝႃႈၼၼ်ယူႇ။ ၵၢၼ်ၵူၼ်းၶိုၼ်ႈယႂ်ႇၶဝ်ႁဵတ်းမႃးၼၼ်ႉ ၶဝ်တေလႆႈၶတ်းၸႂ်တႄႉတႄႉ ၶဝ်တေလႆႈတေႃႇသူႈမႃးတႄႉတႄႉ။ ၵွပ်ႈၼၼ်လႄႈ မိူဝ်ႈဝႃႈႁဵတ်းဢိတ်းဢွတ်းဢွၼ်ႇၵူၺ်းသေ ဢမ်ႇပဵၼ်မႃးၼၼ်ႉ ယႃႇပေၸႂ်တူၵ်းသင် ၵွပ်ႈဢမ်ႇမီးသင်လႆႈမႃးငၢႆႈငၢႆႈၼႆ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်း သဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။